ဢေႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ ၵူႈၵေႃႉၵူႈၸဝ်ႈ။ မိူဝ်ႈၼႆႉၵေႃႈ ဝၼ်းထီႉၵႃႈၶႃႈၵေႃႈၼႆႉ မိူဝ်ႈၼႆႉဝၼ်းထီႉ မိူဝ်ႈၼႆႉဝၼ်းထီႉ 17 ဝၼ်းၶႃႈၼေႃႈ လိူၼ်ထူၼ်ႈ 5 ပီ 2025 ၼႆႉၶႃႈၼေႃႈ။ ယဝ်ႉၵေႃႈ ၸမ်ထိုင်ဝၼ်း ဢီႈသင်ၶႃႈလႃႇ ပိူၼ်ႈႁွင်ႉဝႃႈ ၶွပ်ႈၶူပ်ႇ 68 ပီၼႆႉၶႃႈ ဝၼ်းလုၵ်ႉၽိုၼ်ႉၸိုင်ႈတႆးၼႆႉၶႃႈၼေႃႈ ဝၼ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ မႃးယိပ်းၵွင်ႈၵၢင်ႇ ၸဝ်ႈၼွႆႉသူၺ်ႇဢၼ်ႇတႃႉ ဢွၼ်ႁူဝ်ၵူၼ်း 31 ၵေႃႉၼၼ်ႉၶႃႈၼႃႇ။ မၼ်းမီးလိၵ်ႈဢွၼ်ႇပွတ်းၼိုင်ႈၼႆႉၶႃႈၼေႃႈ မၼ်းၵေႃႈပေႃႇမႃးၼိူဝ်ၾဵတ်ႉပုၵ်ႉ ၼိူဝ်ဢွၼ်ႇလၢႆး လိၵ်ႈၽိုၼ်ၼႆႉၵေႃႈ ဢမ်ႇယုမ်ႇယမ်လႆႈဝႃႈ 100 ပိူဝ်ႇသႅၼ်ႇၶႃႈၼေႃႈ။ ယဝ်ႉၵေႃႈ ဢမ်ႇလီဢွၵ်ႇမႃးၼႆၶႃႈၼေႃႈ။ ပေႃးပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆးတႄႉတႄႉၵေႃႈ ဢမ်ႇလီဢဝ်ဢွၵ်ႇၼင်ႇၵဝ်ႇ လိၵ်ႈၽိုၼ်ၼႆႉၼႆၶႃႈၼေႃႈ။ မၼ်းၵေႃႈတေႁဵတ်းႁႂ်ႈယႃႉၸိုဝ်ႈသဵင်တပ်ႉသိုၵ်းၸိုင်ႈတႆး CSS ၼႆၶႃႈၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈၼေႃႈ။ ယဝ်ႉၵေႃႈ ဢၼ်လွင်ႈၵိုတ်းတိုၵ်းၵၼ်ၼႆႉ မိူဝ်ႈပီ 2019 ပူၼ်ႉမႃးၵေႃႈ ယၢမ်ႈၵိုတ်းတိုၵ်းၵၼ်ပွၵ်ႈၼိုင်ႈၶႃႈၼေႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃး လၢႆလိူၼ် ပီၵၢႆၶႃႈယူႇၼေႃႈ ၼၼ်ႉၵေႃႈ ယၢမ်ႈၵိုတ်းတိုၵ်းၵၼ်မႃးၶႃႈၼေႃႈ။ ဢၼ်တီႈၸဝ်ႈတႃႇဢူး လႄႈတင်းၸဝ်ႈသိုၵ်းၸၢႆးသူႉၶဝ် မႃးႁူပ်ႉထူပ်းၵၼ် ႁႂ်ႈဢုပ်ႇၵၼ် ၼၼ်ႉၵေႃႈ မီးလၢႆးသဵၼ်ႈ ႁႂ်ႈပဵၼ်တႄႉပဵၼ်ဝႃႈၼၼ်ႉၶႃႈၼႃႇ။ ၵမ်းၼႆႉ မၼ်းဢွၵ်ႇမႃးထႅင်ႈလိၵ်ႈဢွၼ်ႇပွတ်းၼိုင်ႈၶႃႈ တေဢၢၼ်ႇၼႄပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁွင်ႈၵၢၼ်လူင် ၽၢႆႇၵႅတ်ႇၶႄၼႆၶႃႈၼေႃႈ။ မၢႆလိၵ်ႈ 0615 ၼႆၶႃႈၼေႃႈ ထပ်ႉ 5 ၵ ၶ ၼႆၶႃႈၼေႃႈ ၽၢႆႇၵႅတ်ႇၶႄၼၼ်ႉၶႃႈၼေႃႈ ထပ်ႉ 25 ၼႆၶႃႈၼေႃႈ။ မၢႆဝၼ်း ပီ 2025 လိူၼ်မေႇ 14 ဝၼ်းၼႆၶႃႈ ဝႃႈၼႃႇ လိၵ်ႈဢၼ်ၼႆႉဢွၵ်ႇမႃးလႆႈၶႃႈၼႃႇ။ ထိုင်ၼႆၶႃႈ ၽူႈဢွၼ်ႁူဝ် ၽူႈၵွၼ်းတပ်ႉ ၼႂ်းမုၵ်ႉၸုမ်း CSS SA ၵူႈတပ်ႉၼႆၶႃႈၼေႃႈ။ ၼႆၶႃႈၼေႃႈ ၽိုၼ်လိၵ်ႈဢၼ်ၼႆႉ တေဢွၵ်ႇမႃးၶႃႈၼေႃႈ။ ၵမ်းၼႆႉ လွင်ႈတၢင်းတေလႆႈၵိုတ်းၽႅၼ် ၸတ်းယိုဝ်းၸုမ်း SSPP SA ၼႆၶႃႈၼေႃႈ ၶၢဝ်းတၢင်း 10 ဝၼ်းတႃႉ ၸွမ်းၼင်ႇၶေႃႈၸီႉသင်ႇ လႄႈ လွင်ႈတၢင်းမီးမႃးၼၼ်ႉ တၵ်းတေလႆႈၵိုတ်းယိုဝ်း တႄႇဢဝ်ဝၼ်းထီႉ 16 ဝၼ်း လိူၼ်ထီႉ 5 ပီ 2025 တေႃႇထိုင်ဝၼ်းထီႉ 25 ဝၼ်း 5 လိူၼ် ပီ 2025 ၶၢဝ်းတၢင်း 10 ဝၼ်းၼႆၶႃႈၼေႃႈ တၵ်းတေလႆႈႁဵတ်းသၢင်ႈၸွမ်းၶေႃႈၸီႉသင်ႇ မီးမႃးတဵမ်ထူၼ်ႈၵၼ်သေတႃႉၼႆၶႃႈၼေႃႈ။ ၵၼ်သေတႃႉ လိၵ်ႈဢၼ်ၼႆႉ ၼမ်ႉၵႂၢမ်းမၼ်း မၼ်းၶပ်ႉ မၼ်းပေႃးၶႂ်ႈမႅၼ်ႈၶႃႈၼေႃႈ ၶႃႈတူၺ်းၼႆႉ မိူဝ်ႈဝၼ်းထီႉၼႆႉၵေႃႈ ဢမ်ႇပေႃးၶႂ်ႈၶျတ်းၸဵၼ်ၶႃႈ။ ဝၼ်းထီႉဝႃႈ ႁမ်ႉဝႃႈ ပီ 2025 ဝႃႈ လိူၼ်မေႇ 16 ဝၼ်းဝႃႈ တီႈတႄႉၼႆႉ ဝၼ်းထီႉၼႆႉ တွင်ႈဝၼ်းထီႉ 16 လိူၼ်ထီႉ 5 ပီ 2025 ၸင်ႇၵွႆႈပဵၼ်ႁဵတ်းၼႆ ပေႃးၶႂ်ႈမႅၼ်ႈၼႃႇ။ ၵမ်းတူဝ်ၵမ်းလင်မႃးဝႃႈ ဝၼ်းထီႉ 25 5 လိူၼ် ပီ 2025 ဝႃႈ ဢၼ်ၼႆႉ မၼ်းပေႃးၶႂ်ႈမၢၼ်ႇၶႃႈၼႆႉၼႃႇ။ မၼ်းထၢႆႇပဵၼ်ၶၢဝ်ႇပွမ် ႁႂ်ႈႁဵတ်းၶိုၼ်ႈမႃးၵူၺ်း။ ၶၢဝ်းတၢင်း 10 ဝၼ်း တၵ်းတေလႆႈႁဵတ်းသၢင်ႈၵၢၼ်ၸွမ်းၶေႃႈၸီႉသင်ႇ မီးမႃးတဵမ်ထူၼ်ႈၵၼ်သေတႃႉ ႁမ်ႉဝႃႈၼႆ။ ၶေႃႈၵႂၢမ်းၼႆႉ ပေႃးၶႂ်ႈၵပ်းၶႂ်ႈၵၢႆႇၵၼ်လီၶႃႈ ပီႈၼွင်ႉၶဝ်။ ၼိုင်ႈ ယွၼ်ႉပိူဝ်ႈၸမ်ဝၼ်းလုၵ်ႉၽိုၼ်ႉ ပိူင်ၼိုင်ႈ ယွၼ်ႉႁဝ်းတေမီးပၢင်ႁူပ်ႉထူပ်း ၵိၼ်ၶဝ်ႈႁူမ်ႈမူႇ ၵူၼ်းလူင် ၵူႈတီႈလႄႈ ပိူင်ၼိုင်ႈ ၼႂ်းၶၢဝ်းတၢင်း 10 ဝၼ်းၼႆႉ ယူႇတီႈၽႂ်တီႈမၼ်း တၵ်းတေဢမ်ႇလႆႈတူင်ႉၼိုင်ၵႂႃႇႁႃယိုဝ်းပိူၼ်ႈၵူၺ်း တေလႆႈမီးၽႅၼ်ၵၢၼ် ၸတ်းၵၢၼ် ၵႅတ်ႇၶႄတူဝ် ႁႂ်ႈလွတ်ႈ လွပ်ႈၶွပ်ႈတႃႉ။ သွင် ၵၢမ်ႇၵျႃႇမႃႇၸိုင်ႈတႆးၶႃႈၼေႃႈ ၼႆႉ မၼ်းႁၢင်ႈႁၢႆႉ လူႉလႅဝ်ဝႆႉ လူႉလႅဝ်ယဝ်ႉ ပေႃးတႆးဢမ်ႇဢုပ်ႇၵၼ် တိူင်ႇပၢင်ႇၵၼ်ၼႆၸိုင် ပုၼ်ႈတႃႇမိူဝ်းၼႃႈၼၼ်ႉ ၵူၼ်းမိူင်းတႆးႁဝ်း တေလႆႈၶၢမ်ႇတၢမ်ႇၶၢဝ်းယၢဝ်းလႄႈ ၸင်ႇဝႃႈ ဝၼ်းလုၵ်ႉၽိုၼ်ႉ 68 ပီၼႆႉ ၸွမ်သိုၵ်းလူင် ယွတ်ႈသိုၵ်း ႁူဝ်ပဝ်ႈလူင် RCSS SSA ႁဝ်း ၸင်ႇလႆႈမီးၽႅၼ်ႁူပ်ႉထူပ်းၵူၼ်းမိူင်းလႄႈ ၸုမ်းယိပ်းၵွင်ႈၵၢင်ႇသွင်ၸုမ်း ၵေႃႈႁႂ်ႈလႆႈဢုပ်ႇၵၼ်ၼၼ်ႉယူႇယဝ်ႉ လွတ်ႈလႅဝ်းၼႆဝႃႈၼႃႇ။ ဝၼ်းထီႉ 14 ဝၼ်း 5 လိူၼ် 2025 ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် ၽူႈပွင်ၵၢၼ်သိုၵ်းၽိုၼ်မိူၼ် မုၵ်ႉၸုမ်း SSPP/SSA ဝႂ်ႁွင်းလုမ်း ယဝ်ႉၵေႃႈ ႁဝ်းဝႃႈ လပ်ႉ ၼႆၶႃႈၼႃႇ။ တေမီးလပ်ႉဢၼ်ၼိုင်ႈၶႃႈၼေႃႈ။ ၵႃႈၼႆႉၶႃႈၼေႃႈ။ ၵႃႈၼႆႉ လပ်ႉတူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉ မၼ်းၸႂ်ႈၶႃႈၼႃႇ။ မၼ်းပဵၼ်ဢၼ်ပွမ်ၵူၺ်း မၼ်းၸႂ်ႈတႄႉ။ ပေႃးပဵၼ်ၸုမ်း RCSS ၼႆႉ တေပဵၼ်သီလိူင်လိူင်ၼႆၶႃႈၼေႃႈ။ သီလိူင်လိူင်ၼႆၶႃႈ။ ယဝ်ႉၵေႃႈ တေပဵၼ်သီလႅင်လႅင်ၼႆၶႃႈၼေႃႈ။ ပေႃးပဵၼ်ၸုမ်း RCSS ဢၼ်တႄႉမၼ်းၼႆႉ တေပဵၼ်တူဝ်ၼႆႉ၊ ပေႃးပဵၼ်ၸုမ်း SSPP ၼႆႉ ပဵၼ်တူဝ်ၼႆႉ။ ဢၼ်ၼႆႉၼႆႉ မၼ်းပဵၼ်ၶၢဝ်ႇပွမ်ၵူၺ်းၶႃႈ ပီႈၼွင်ႉၶဝ်။ ဢၼ်ၼႆႉၶႃႈၼႃႇ တီႈဢွၵ်ႇမႃးၼႆႉၶႃႈၼႃႇ မၼ်းမႃးသႂ်ႇလၢႆးပၢႆးသီႁႂ်ႈ RCSS ၶႃႈၼေႃႈ။ မၼ်းတေၶႂ်ႈႁႂ်ႈၵူၼ်းမိူင်းၼႆႉဝူၼ်ႉဝႃႈ ဢေႃႈ RCSS ၼႆႉ ၶဝ်ၵႂႃႇဝႃႈယိုဝ်း SSPP တႄႉလူင်၊ ၶဝ်ၵႂႃႇၵၢင်မၢၵ်ႇၵၼ်ၼၼ်ႉၵၼ်ၼႆလူင် ၼႆၶႃႈၼေႃႈ။ မၼ်းတေ ၽိုၼ်လိၵ်ႈၼႆႉ မၼ်းၵၢဝ်ႇၼႄ RCSS ၵမ်းသိုဝ်ႈၶႃႈၼေႃႈ။ ၵူၺ်းၵႃႈ မၼ်းသမ်ႉႁဵတ်းမႃးတၢင်းဢွမ်ႈၼၼ်ႉၶႃႈၼႃႇ။ မၼ်းႁဵတ်းမႃးတၢင်းဢွမ်ႈ မႃးပွမ်ႁဵတ်း RCSS ယဝ်ႉၵေႃႈ ဝႃႈၵိုတ်းတိုၵ်းၵၼ် 10 ဝၼ်းၼႆဝႃႈၼႃႇ။ ၼႂ်းၽိုၼ်လိၵ်ႈ ဢၼ်တီႈၶဝ်ႁဵတ်းဢွၵ်ႇမႃးၼႆႉ ၵိုတ်းတိုၵ်းၵၼ်ၼႆႉ လၢႆဝၼ်းၵေႃႈ မၼ်းမၵ်းမၼ်ႈဝႆႉၶႃႈလူးၼႆႉ။ ဢၼ်ၼႆႉၶႃႈၼႃႇ ဢၼ်ၼႆႉတႄႉ ပဵၼ်ဢၼ်တဵင်ႈၶႃႈၼႆႉ။ ၸဝ်ႈၽူင်းႁၢၼ်ၼႆႉ ၸဝ်ႈႁၢၼ်ၶမ်းၸၢမ်ႇၶႃႈၼေႃႈ။ ယဝ်ႉၵေႃႈ မၼ်းတေမီးထႅင်ႈဢၼ်ၼိုင်ႈၶႃႈၼႆႉ မိူဝ်ႈၸဝ်ႈတႃႇဢူးၶဝ်တင်းၸဝ်ႈသူႉ ႁူပ်ႉထူပ်းၵၼ်ၼၼ်ႉၶႃႈၼႃႇ။ ၼၼ်ႉၵေႃႈဢွၵ်ႇမႃး ၸုမ်းဢၼ်ၼႆႉ ဢၼ်ၼႆႉပဵၼ်သၢမ်ဢၼ်ဝႆႉၶႃႈ ၶႃႈႁၼ်ၶႃႈၼႃႇ။ ဢၼ်ၼႆႉမၼ်းပဵၼ်ၶၢဝ်ႇပွမ်ၵူၺ်းၶႃႈၼႆႉ၊ မၼ်းပဵၼ်ၶၢဝ်ႇပွမ် ၶၢဝ်ႇယႃႉၸိုဝ်ႈသဵင် RCSS ၶႃႈၼေႃႈ။ ဢၼ်ၼႆႉမၼ်းပဵၼ်ၶၢဝ်ႇပွမ်ၵူၺ်းၶႃႈ။ ပေႃးမိူၼ်ၼႆဢွၵ်ႇမႃးၼႆ မၼ်းမႃးယႃႉၸိုဝ်ႈသဵင်တပ်ႉသိုၵ်းၶူဝ်းလၢႆး RCSS/SSA ၶႃႈၼေႃႈ။ ပွင်ႇဝႃႈ RCSS ၼႆႉ ၶႂ်ႈၵႂႃႇငွႆးယိုဝ်းငွႆးတိုၵ်း SSPP ယူႇတိၵ်းတိၵ်း။ ၵူၺ်းၵႃႈ ၸမ်ဝၼ်းလုၵ်ႉၽိုၼ်ႉၼၼ်ႉလႄႈ ႁႄႉႁၢမ်ႈ ၵွပ်ႈပိူဝ်ႈဝႃႈ ၵူၼ်းလူင်ၵူႈတီႈၵူႈတၢင်း ပိူၼ်ႈမႃးၶဝ်ႈႁူမ်ႈပွႆးဝၼ်းလုၵ်ႉၽိုၼ်ႉ 68 ပီၼႆလႄႈ ပေႃးလိူၼ်မေႇ 21 ဝၼ်းၼႆႉ ၶွပ်ႈထိုင် 68 ၵွပ်ႈပိူဝ်ႈဝႃႈ ၸဝ်ႈၼွႆႉ တင်ႈတပ်ႉသိုၵ်းမႃး မိူဝ်ႈပီ 1958 ၼႃႇ၊ 58 68 78 88 98 2008 2018 ၶႃႈၼေႃႈ၊ 2019 2020 21 22 23 24 25 26 27 28 ၵႃႈႁိုဝ်ၶႃႈလႃႇၼႆႉ။ တင်ႈတပ်ႉသိုၵ်းမႃး 1958 ၶႃႈၼေႃႈ၊ 68 78 88 98 2008 2018 2019 2020 2021 2022 2023 2024 2025 မီးမႃးၶၢဝ်းတၢင်း 67 ပီၶႃႈယူႇၼႆႉၼႃႇ။ လႅပ်ႈတေပဵၼ်ၶၢဝ်းတၢင်း 67 ပီၵူၺ်းၶႃႈၼေႃႈ။ မၼ်းပႆႇထိုင် 68 ၶႃႈၼႆႉၼႃႇ။ ဝၼ်းလုၵ်ႉၽိုၼ်ႉၼႆႉ မၼ်းတိုၵ်ႉႁႃပဵၼ် ၶွပ်ႈၶူပ်ႇ 67 ပီၵူၺ်း၊ ၵူၺ်းၵႃႈဝႃႈ မၼ်းဝႃႈ 68 ပီၼႆၶႃႈၼေႃႈ။ မၼ်းပဵၼ်ၶၢဝ်ႇပွမ်ၵူၺ်းၶႃႈ ဢၼ်ၼႆႉၶႃႈၼႃႇ၊ မၼ်းဢမ်ႇၸႂ်ႈၶၢဝ်ႇတႄႉ။ ပေႃးၶၢဝ်ႇဢၼ်ၼႆႉဢွၵ်ႇမႃးၼႆ မိူၼ်ၸိူင်ႉၼင်ႇဝႃႈ ၶႂ်ႈႁႂ်ႈၵူၼ်းမိူင်းၼႆႉ ႁၼ်ၽိတ်းၼိူဝ် RCSS ဝႃႈ RCSS ၼႆႉ ၵႂႃႇငွႆးယိုဝ်းၶဝ် ၵႂႃႇငွႆးတိုၵ်းၶဝ် ႁဵတ်းၼၼ်တိၵ်းတိၵ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၵူၺ်း။ ယဝ်ႉၵေႃႈ ႁဝ်းၶႃႈမႃးတူၺ်းၼႂ်းၶၢဝ်ႇတႆးလွတ်ႈလႅဝ်းၵေႃႈ ဢမ်ႇႁၼ်တႆးလွတ်ႈလႅဝ်းဢဝ်လူင်းၶႃႈၼႃႇ။ ႁဝ်းၶႃႈမႃးတူၺ်းၼႂ်းၶၢဝ်ႇၽူႈတွႆႇႁွၵ်ႈၵေႃႈ ၽူႈတွႆႇႁွၵ်ႈၵေႃႈ ဢမ်ႇဢဝ်လူင်းၶၢဝ်ႇတီႈပဵၼ်တၢင်းၵၢၼ်ၶႃႈၼႃႇ။ ဢၼ်ၼႆႉမၼ်းပွင်ႇဝႃႈ မၼ်းဢမ်ႇၸႂ်ႈၶၢဝ်ႇတႄႉ မၼ်းပဵၼ်ၶၢဝ်ႇပွမ် ပိူၼ်ႈၶႂ်ႈယႃႉၸိုဝ်ႈသဵင် RCSS ၵူၺ်း။ လိၵ်ႈၼႆႉတႄႉၵေႃႈ ၽႂ်တႅမ်ႈၵေႃႈလႆႈၶႃႈၼႃႇ။ ၽႂ်တႅမ်ႈၵေႃႈလႆႈ ၸုမ်းၼႆႉၵေႃႈ ၽႂ်ႁဵတ်းဢွၵ်ႇၵေႃႈလႆႈ ၼၼ်ႉၶႃႈၼႃႇ။ မၼ်းပွမ်ႁဵတ်းၵၼ်ငၢႆႈၼႃႇၶႃႈၼႃႇ။ ၸိူင်ႉၼၼ် ႁဝ်းၶႃႈၵေႃႈ ဢမ်ႇယုမ်ႇယမ်ဝႃႈ RCSS ႁဵတ်းဢွၵ်ႇလိၵ်ႈၽိုၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းၸုမ်း SSPP ၶဝ်ၵေႃႈ ၶႂ်ႈယႃႉၸိုဝ်ႈယႃႉသဵင် RCSS လႄႈ ၶဝ်ၵေႃႈ ႁဵတ်းဢွၵ်ႇၶၢဝ်ႇပွမ်ၸိူင်ႉၼႆၼႆႉၶႃႈၼႃႇ။ ဢၼ်တီႈႁဝ်းၶႃႈႁၼ်မၼ်းပိုၼ်ၽႄႈၵႂႃႇၼိူဝ်ဢွၼ်ႇလၢႆးၸိူဝ်းၼႆႉၵေႃႈ မၼ်းပဵၼ်ၶၢဝ်ႇတီႈဢၼ်ဢမ်ႇပဵၼ်တၢင်းၵၢၼ်ၼၼ်ႉၵူၺ်းၶႃႈၼႃႇ။ ဝႃႈၶၢဝ်ႇၽိုၼ်လိၵ်ႈၵိုတ်းတိုၵ်း 10 ဝၼ်း ၸွမ်ႁၢၼ်ၶိူဝ်းငိုၼ်းပဵၼ်ၵူၼ်းသဵၼ်းၼၼ်ႉၶႃႈၼႃႇ။ ဢၼ်ၼႆႉၶႃႈဝူၼ်ႉဝႃႈ မၼ်းၸႂ်ႈၶၢဝ်ႇတႄႉၶႃႈၼေႃႈ၊ မၼ်းပဵၼ်ၶၢဝ်ႇပွမ်ၶႃႈ။ မၼ်းတေႁဵတ်းႁႂ်ႈၵူၼ်းမိူင်းႁဝ်းႁၼ်ၽိတ်းၼိူဝ် RCSS၊ RCSS ၼႆႉ ၶဝ်ဢမ်ႇၶႂ်ႈလႆႈလွင်ႈငမ်းယဵၼ်လူင် ၵႂႃႇပိုတ်ႇပၢင်တိုၵ်းသိုၵ်းၸူး SSPP တိၵ်းတိၵ်း ၼႆၶႃႈၼေႃႈ။ ၶႂ်ႈၵူၼ်းမိူင်းႁၼ်ၽိတ်းၸိူင်ႉၼၼ်။ ၵမ်းၼႆႉ SSPP သမ်ႉ ပေႃးဢဝ်ၵူၼ်းမိူင်းတၢႆသမ်ႉ ဢဝ်ဢပျတ်ႈတၢင်းၽိတ်း ၵႂႃႇပူဝ်ႉပၼ်ၵူၼ်းမိူင်းဝႃႈ ၵူၼ်းမိူင်းၵေႃႉၼႆႉ မၼ်းၸွႆႈထႅမ် RCSS ဢိူဝ်ႈ၊ မၼ်းပဵၼ်ၶၢဝ်ႇၽၢႆႇၶၢဝ်ႇ RCSS ဢိူဝ်ႈ ၸိူင်ႉၼၼ်ၸိူင်ႉၼႆဢိူဝ်ႈ ၼႆဝႃႈ ၸိူင်ႉၼင်ႇၸၢႆးပီးဢွၼ်ႇၼႆၶႃႈၼႃႇ။ တီႈၶဝ်ၵႂႃႇတၢႆၼႆႉ ပဵၼ်ၵူၼ်းတီႈဝႃႈ တိုၵ်ႉႁႃႁုၼ်ႈမုၼ်းမႂ်ႇၶိုၼ်ႈမႃး ပဵၼ်သႅၼ်းႁုၼ်ႈမႂ်ႇ ၸွႆႈလႆႈၽၢႆႇၼႃႈၵၢၼ်တၢင်းငၢၼ်း ၼႃႈဝၢၼ်ႈၵၢၼ်သူၼ်ၵေႃႈ ၸွႆႈလႆႈတင်းၼမ်ၶႃႈၼေႃႈ။ ပေႃးဝႃႈပဵၼ်ၵူၼ်းၼုမ်ႇၵႂႃႇလႅတ်းပႆလႅတ်းၶႃႈၼေႃႈ။ ၸွႆႈၵၢၼ်ၼႂ်းဝၢၼ်ႈၼႂ်းၼႃးၼႆႉ ၸွႆႈၵၢၼ်ၽၢႆႇၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ၸွႆႈလႆႈတင်းၼမ်ၶႃႈ။ ၵူၺ်းၵႃႈ ၶဝ်သမ်ႉဢဝ်ၵႂႃႇတၢႆပႅတ်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ဢဝ်ဢႃႇၼႃႇသိုၵ်းႁေ ဢႃႇၼႃႇပၢႆၵွင်ႈႁေလႄႈ ပေႉၵိၼ်ၵူၼ်းမိူင်းၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယႃႇၶၼ်ဝၢၼ်လၢင်းၶိူဝ်း လၢႆးသဵၼ်ႈၶႃႈလူးဝႃႈ။ လၢႆးသဵၼ်ႈၼႆႉ ၽႂ်သဵၼ်ႈပွမ်ၵေႃႈလႆႈၶႃႈၼႃႇ။ ပေႃးၶႂ်ႈႁႂ်ႈမၼ်းတႅတ်ႈတေႃးၼႆ ႁႂ်ႈၸွမ်ႁၢၼ်ၶိူဝ်းငိုၼ်းၼႆႉ ထၢႆႇဝီႇတီႇဢူဝ်ႇ ႁႂ်ႈသဵၼ်ႈလူင်းၼၼ်ႉၶႃႈၼႃႇ။ လၢႆးသဵၼ်ႈပွမ်ၼႆႉ သဵၼ်ႈပွမ်ၸိူင်ႉႁိုဝ်ၵေႃႈလႆႈၶႃႈၼႃႇ။ ပိူၼ်ႈၵႂႃႇလၢႆးငၢၼ်းတူဝ်မိူင်းၵဵင်းမႆႇ 90 ဝၼ်းၼႆႉ ပိူၼ်ႈသဵၼ်ႈပွမ် မၼ်းၵၼ်မီးၼမ်ၼႃႇႁႃႉ ပိူၼ်ႈယၢႆႉၼၢႆးၸၢင်ႈၸိူင်ႉၼႆႁႃႉၼႃႇ။ ဢမ်ႇၸႂ်ႈဝႃႈ လၢႆးသဵၼ်ႈၼႆႉ ဢမ်ႇပွမ်ၵၼ်လႆႈႁႃႉ၊ ပွမ်ၵၼ်လႆႈမူတ်းႁႃႉ မိူဝ်ႈလဵဝ်ၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ပေႃးဝႃႈမၼ်းၶႂ်ႈႁႂ်ႈမၼ်းပဵၼ်တီႈလီယုမ်ႇယမ် တႅတ်ႈၼႅတ်ႈတႅတ်ႈတေႃးတႄႉတႄႉၼႆ မၼ်းတွင်ႈမီးဝီႇတီႇဢူဝ်ႇႁေ ႁႃႉၼေႃႈ၊ ၵႃႈလႆႈႁေ သင်သိင်ႁေၼႆႉ ၸင်ႇၵွႆႈယုမ်ႇယမ်လႆႈဢႃႉ။ ပေႃးမိူၼ်မိူဝ်ႈၵူႈပွၵ်ႈတႄႉၵေႃႈ လီယုမ်ႇယမ်ယူႇ။ မိူဝ်ႈၵူႈပွၵ်ႈၼႆႉ ၽၢႆႇဢၢႆႇထီႇမၼ်းပႆႇၶိုတ်းၵၢပ်ႈၶႃႈၼေႃႈ၊ ၽၢႆႇၶွမ်ႇပိဝ်ႇတႃႇဝႃႈသင်ဝႃႈၼႆ ၸိူဝ်းၼႆႉ တႃႇတေႁဵတ်းဢွၵ်ႇၸုမ်ႈမႃးလႆႈပဵၼ်ၼိုင်ႈဢၼ်ၼႆၵေႃႈ မၼ်းၵေႃႈဢမ်ႇၸႂ်ႈငၢႆႈငၢႆႈ၊ လႆႈၸႂ်ႉၶၢဝ်းယၢမ်းတႄႉတႄႉဝႃႈဝႃႈ။ မိူဝ်ႈလဵဝ်ၼႆႉ ၵႂႃႇၸူးလၢၼ်ႉလႂ်ႁဵတ်းၵေႃႈလႆႈၶႃႈ ၸုမ်ႈၼႆႉၶႃႈၼႃႇ။ ၵႂႃႇတီႈမိူင်းမၢၼ်ႈႁဵတ်းၵေႃႈလႆႈ၊ မိူင်းထႆးႁဵတ်းၵေႃႈလႆႈၶႃႈ၊ ၸုမ်ႈတွၵ်ႇပပ်ႉၼႆၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၵႃႈမၼ်းၵေႃႈ 200-300 ၵေႃႈႁဵတ်းဢွၵ်ႇမႃးလႆႈၶႃႈ ၸုမ်ႈၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ် မၼ်းပွမ်ၵၼ်ငၢႆႈၼႃႇ ဢီႈသင်ၵေႃႈယဝ်ႉဢႃႉ မိူဝ်ႈလဵဝ်ၼႆႉ။ ဢၼ်ၼႆႉ မၼ်းၸႂ်ႈၶၢဝ်ႇဢၼ်တီႈဝႃႈ လီၵႅၼ်ႇၶႅင်ၼႅၼ်ႈၼႃ လႄႈ မၼ်ႈၸႂ်လႆႈၶႃႈၼေႃႈ။ ပေႃးဝႃႈ ၶၢဝ်ႇပဵၼ်တၢင်းၵၢၼ် ၶၢဝ်ႇတႆးလွတ်ႈလႅဝ်းၵေႃႈဢမ်ႇဢွၵ်ႇ၊ ၶၢဝ်ႇၽူႈတွႆႇႁွၵ်ႈၵေႃႈဢမ်ႇဢွၵ်ႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆ၊ မၼ်းပဵၼ်ၶၢဝ်ႇဢၼ်ယႃႉၸိုဝ်ႈယႃႉသဵင် တပ်ႉသိုၵ်းၶူဝ်းလၢႆး RCSS ၶႃႈၼေႃႈ။ ပေႃးဝႃႈမၼ်းၸမ်ဝၼ်းလုၵ်ႉၽိုၼ်ႉၶိုၼ်ႈမႃးယဝ်ႉၼႆလႄႈ ၶဝ်ၵေႃႈဢဝ်ဢူဝ်းၵၢတ်ႇလုၵ်ႉၽိုၼ်ႉႁႅဝ်လႄႈ ႁဵတ်းၶၢဝ်ႇပွမ်ဢွၵ်ႇမႃး ၶႂ်ႈယႃႉၸိုဝ်ႈယႃႉသဵင်ၶူဝ်းလၢႆးၼၼ်ႉၶႃႈၼႃႇ။ ၶူဝ်းလၢႆးၼႆႉတႄႉၵေႃႈ တင်ႈတႄႇၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၶွတ်ႇၽွတ်ႈၶိုၼ်ႈမႃးၼႆႉ ႁဝ်းဢမ်ႇႁၼ်ဝႃႈ ၶူဝ်းလၢႆးၼႆႉ ၵႂႃႇႁွင်ႉဢဝ်တပ်ႉသိုၵ်းတၢင်ႇမူႇတၢင်ႇၸုမ်းႁေလႄႈ မႃးပေႉၵိၼ်ၵူၼ်းမိူင်းတႆးၶႃႈၼေႃႈ။ မိူၼ်ၸိူင်ႉၼင်ႇ SSPP ၶူဝ်းၶဵဝ်ၼႆႉတႄႉၵေႃႈ ႁဝ်းၶႃႈလႆႈႁၼ် ၸဵမ်မိူဝ်ႈ 1971 72 ၼႆႉၵေႃႈ ႁွင်ႉပီႈၼွင်ႉဝႃႉၶဝ်မႃး တဵၵ်းတဵင်ပေႉၵိၼ်ၵူၼ်းမိူင်းတႆးၶႃႈၼႃႇ။ ပေႃးဝႃႈမီးၵူၼ်းၸင်းၵၼ်ၼႆၶႃႈၼေႃႈ ႁဝ်းဢမ်ႇမႅၼ်ႈၵၼ်ၼႆၵေႃႈ ၵႂႃႇတိုင်ႇသိုၵ်း ၵေႃႉၼၼ်ႉၵေႃႉၼၼ်ႉ ႁဵတ်းၼႆႁဵတ်းၼႆၼႆ မႃးမတ်ႉၵႂႃႇၸွၵ်းၵႂႃႇႁေၼႆၵေႃႈ ဢဝ်ၵႂႃႇတၢႆပႅတ်ႈ မီးတင်းၼမ်ၶႃႈ။ ၶႃႈၵေႃႈၺႃးၵူၼ်းထဝ်ႈမိူဝ်ႈပၢၼ်ၼၼ်ႉၼမ်ၼႃႇၶႃႈၼႃႇ။ ပိူၼ်ႈဝႃႈတႆးမႂ်ႇၼႆဝႃႈ မိူဝ်ႈပၢၼ်ၼၼ်ႉၶႃႈၼႃႇ။ တႆးမႂ်ႇၼႆႉတႄႉ ဢမ်ႇပေႃးလၢတ်ႈၼမ်ႁင်ၼႆဝႃႈ။ ၵူၼ်းၼႆႉ ပေႃးမီးတၢင်းၽိတ်းတႄႉ ၵႂႃႇၺွပ်းမႃးႁေ မႃးမတ်ႉႁေ ၶႃႈတၢႆႁႅမ်တၢႆမဵဝ်းလဵဝ်ၼႆဝႃႈ။ ၵူၺ်းၵႃႈ တႆးၵဝ်ႇၼႆႉတႄႉ ဢမ်ႇလႃႈလီဢဝ်တၢႆ၊ ၵႂႃႇၺွပ်းမႃး တီႉမႃးႁေၵေႃႈ မႃးၸႅတ်ႈမႃးထၢမ်တူၺ်းႁေ ထုၵ်ႇပၼ်တၢမ်ႇၸိူင်ႉႁိုဝ်ၵေႃႈ ပၼ်ႁေတႄႉ ၶိုၼ်းပွႆႇၶိုၼ်း ႁဵတ်းၼႆဝႃႈၼႃႇ။ ၽၢႆႇတႆးၵဝ်ႇၼႆႉၶႃႈၼႃႇ မိူဝ်ႈပၢၼ်ၶွမ်ႇမိဝ်ႇၼိတ်ႉၼၼ်ႉ မိူဝ်ႈပၢၼ်မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈမိူၼ်ၼၼ်ယူႇၶႃႈၼႃႇ ၶႃႈတူၺ်း တင်ႈတႄႇပီ 2019 မႃးၼႆႉ ႁွင်ႉပိူၼ်ႈမႃးပေႉၵိၼ်ၵူၼ်းမိူင်းတႆးႁဝ်း။ ၵမ်းလိုၼ်းသုတ်းမႃးၼႆႉ တိုၵ်းၸွႆႈပလွင်ၼႆႉ ႁဵတ်းၵႂႃႇႁဵတ်းမႃးၼႆႉ ပလွင်ၼႆႉ လႆႈမိူင်းၵွၼ်းၶေႃၵႂႃႇ ႁင်းၵူၺ်းၶဝ် ဢတႄႇၼူဝ်ႇမတ်ႉၶႃႈၼေႃႈ။ ၵူဝ်းၵၢင်ႉၵေႃႈလႆႈ ပလွင်ၵေႃႈလႆႈ ပီႈၼွင်ႉဝႃႉၵေႃႈ ၶၢမ်ႈၶူင်းမႃး ၼမ်တိၼ်ၼမ်ဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉဝၢၼ်ႈႁႆး SSPP ႁဝ်းၶႃႈ ၵႂႃႇပၢင်းပိူၼ်ႈမႃးၶႃႈၼႃႇ။ တင်ႈတႄႇၶႃႈႁၼ်မႃးၼႆႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ မၼ်းၵႂႃႇႁွင်ႉၸုမ်းၼၼ်ႉၸုမ်းၼႆႉ မႃးပေႉၵိၼ်ၵူၼ်းမိူင်းဝႃႈ မႃးဢဝ်ပိုၼ်ႉတီႈၵႃႈၼၼ်ႉၵႃႈၼႆႉဝႃႈၼႆ ပႆႇႁၼ်ၶႃႈၼေႃႈ၊ ပႆႇႁၼ်ၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၼႂ်းၵူၼ်းမိူင်းၵေႃႈ ႁၼ်ဝႃႈ တပ်ႉသိုၵ်း RCSS ၼႆႉ မၼ်းႁဵတ်းတွၼ်ႈတႃႇၵူၼ်းမိူင်းၶႃႈၼေႃႈ၊ မၼ်းဢမ်ႇၵႂႃႇႁွင်ႉၵူၼ်းတၢင်ႇၸိူဝ်ႉတၢင်ႇၸၢတ်ႈ မႃးပေႉၵိၼ်ၵူၼ်းမိူင်းၼၼ်ႉၶႃႈၼႃႇ။ ပေႃးၼၼ် တွင်ႈႁႂ်ႈၸွမ်းၶိူဝ်းငိုၼ်း ဢွၵ်ႇမႃးၵႄႈၶၢဝ်ႇၶႃႈ ပေႃးၼၼ်တႄႉ။ ၼႆႉၵေႃႈ တေႁဵတ်းပဵၼ်ပၼ်ႁႃ ႁႂ်ႈၸဝ်ႈၶိူဝ်းငိုၼ်း ယၢပ်ႇၸႂ်ၵူၺ်းၶႃႈၼႃႇ။ ၸဝ်ႈၶိူဝ်းငိုၼ်းၼႆႉ ဢွၵ်ႇမႃးၵႄႈၶၢဝ်ႇၵေႃႈယဝ်ႉ ဢမ်ႇဢွၵ်ႇမႃးၵႄႈၶၢဝ်ႇၵေႃႈယဝ်ႉၶႃႈၼႃႇ။ မၼ်းပဵၼ်ၶၢဝ်ႇပွမ်ၵူၺ်းၶႃႈဝႃႈၶႃႈၼေႃႈ။ ၵမ်းၼႆႉ ပေႃးၸဝ်ႈၶိူဝ်းငိုၼ်း ဢွၵ်ႇမႃးၵႄႈၶၢဝ်ႇၼႆ တၢင်း SSPP ဝႃႈ ၼၼ်ႉၼႃႇၼႆ မၼ်းၸႂ်ႈတႄႉလူင် ပဵၼ်ၸိူင်ႉၼၼ်ၸိူင်ႉၼၼ် ႁဵတ်းႁႂ်ႈၸဝ်ႈၶိူဝ်းငိုၼ်းၼႆႉၵေႃႈ သုမ်းၶၢဝ်းယၢမ်း သေဝေးလႃးထႅင်ႈ ၼၼ်ႉၶႃႈၼႃႇ။ ၼႆႉၶႃႈဝႃႈ မၼ်းပဵၼ်ၶၢဝ်ႇပွမ်ၵူၺ်းၶႃႈ။ ၶၢဝ်ႇပွမ်ၸိူင်ႉၼၼ်တႄႉ ၽႂ်ႁဵတ်းၵေႃႈလႆႈၶႃႈ ၶႃႈႁဵတ်းၵေႃႈလႆႈၶႃႈၼႃႇ။ တူဝ်လိၵ်ႈၵေႃႈ ဢမ်ႇၶပ်ႉတၢမ်းၵၼ်လီ။ ၶေႃႈၸီႉသင်ႇ မီးမႃးတဵမ်ထူၼ်ႈ ၵၼ်ႇသေတႃႉ ဢမ်ႇၼႃႇ ၵၼ်ႇသေတႃႉၼႆႉ ၶႃႈဢမ်ႇယၢမ်ႈႁၼ်ၶႃႈ။ ၶႃႈဢၢၼ်ႇပပ်ႉလိၵ်ႈမႃးလၢႆပပ်ႉယဝ်ႉၶႃႈ ၼႂ်းပပ်ႉလိၵ်ႈတႆးႁဝ်းၼႆႉ ၶႃႈတိုၵ်ႉမႃးႁၼ် ၼႂ်းၽိုၼ်လိၵ်ႈပွတ်းဢွၼ်ႇၼႆႉၵေႃႈ ၵၼ်ႇသေတႃႉ ဢမ်ႇၼႃႇ ဝၼ်းထီႉ ႁဝ်းမႃး 2025 ဢမ်ႇၼႃႇ ႁဝ်းမႃး လိူၼ်မေႇ 16 ဝၼ်း ဢမ်ႇၼႃႇ ဝၼ်းထီႉၼႆႉ တွင်ႈမႃးတၢင်းပီၶႃႈ။ ႁဝ်းမႃး ဝၼ်းထီႉၼႆႉ တွင်ႈပဵၼ်ဝၼ်းထီႉ 16 လိူၼ်မေႇ ပီ 2025 မၼ်းလီၶပ်ႉတၢမ်းလိၵ်ႈမၼ်းၸိူင်ႉၼႆဢႃႈ။ ၵမ်းၼႆႉ ဢၼ်ထႅင်ႈတူဝ်သမ်ႉဝႃႈ ဝၼ်းထီႉ 25 ဝၼ်း 5 လိူၼ် 2025 ၼႆႉ ဢၼ်ၼႆႉသွင်တူဝ်ၼႆႉ မၼ်းပေႃးပိၼ်ႈၽူၼ်ၵၼ်ယူႇၼႃႇၼႃႇ။ ၼႆႉ လိၵ်ႈမၼ်းသွင်တူဝ်ၵၼ်ၼႆႉၶႃႈၼႃႇ။ သွင်တူဝ်ၵၼ်ၼႆႉ မၼ်းၵႂႃႇသၢၼ်ၶတ်းၵၼ်ၶႃႈၼႆႉၼႃႇ။ ၼႆႉ 2025 လိူၼ်မေႇ 16 ၼႃႇၶႃႈၼႃႇ။ ၵမ်းၼႆႉ ထပ်ႉႁေ ၶိတ်ႇႁေၶႃႈၼေႃႈ 25 5 လိူၼ် 2025 ၼႃႇ 10 ဝၼ်း တေလႆႈႁဵတ်းသၢင်ႈၸွမ်းၶေႃႈၸီႉသင်ႇၼႆၼေႃႈ။ မီးမႃးတဵမ်ထူၼ်ႈ ၵၼ်ႇသေတႃႉ ၵၼ်ႇသေတႃႉၼႆႉ ၶႃႈဢၢၼ်ႇပပ်ႉလိၵ်ႈတႆးမႃး လၢႆသိပ်းလၢႆသၢဝ်းလဵမ်ႈ ဢမ်ႇႁူႉၼႃႇ။ တိုၵ်ႉမႃးႁၼ်ၵႃႈၼႆႉတီႈလဵဝ်ၶႃႈ။ ၼမ်ႉၵႂၢမ်းမၼ်းၵေႃႈ မၼ်းဢမ်ႇႁၢင်ႈလႆႈၵၼ်ၶႃႈၼႃႇ၊ မၼ်းၵႂႃႇၶဝ်ႈၵၼ် မၼ်းၵႂႃႇငၢမ်ႇၵၼ်။ မႂ်ႇသုင်ၶႃႈ ပီႈၸၢႆးၶမ်းလၢဝ်ၼႆၶႃႈၼေႃႈ။ ၶႃႈမႃးၶိုၼ်းၵႄႈပၼ်ၶၢဝ်ႇပွမ်ဢွၵ်ႇမႃးၼႆၶႃႈၼေႃႈ။ မႂ်ႇသုင်ၸၢႆးၶမ်းလၢဝ် ပႂ်ႉပၼ်ႁႅင်းယူႇၶႃႈၼႆၶႃႈၼေႃႈ။ ၶႃႈဢွၵ်ႇမႃးၵႄႈၶၢဝ်ႇပွမ် ပိူၼ်ႈႁဵတ်းသႂ်ႇလၢႆးပၢႆႉသီ တၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈၼႆႉ။ ဢၼ်ၼႆႉမၼ်းပဵၼ်ၶၢဝ်ႇပွမ်ၵူၺ်းၶႃႈၼႃႇ၊ မၼ်းဢမ်ႇၸႂ်ႈၶၢဝ်ႇဢၼ်တႄႉမၼ်း။ ၶၢဝ်ႇမၼ်းၶႂ်ႈႁဵတ်းၵူၼ်းမိူင်းၼႆႉ ႁႂ်ႈႁၼ်ၸၢၼ်ႁၼ်ၽိတ်းၼိူဝ်တပ်ႉသိုၵ်းၸိုင်ႈတႆး RCSS ၶႃႈၼႃႇ။ တီႈၶဝ်ႁဵတ်းဢွၵ်ႇပွမ်ၵိုတ်းတိုၵ်းၼၼ်ႉ ၶဝ်တေၶႂၢၵ်ႈၼႃႈတီႈၶဝ်ထႅင်ႈၶႃႈယဝ်ႉၼေႃႈ။ ၼႆႉၸၢင်ႈပဵၼ်လႆႈၶႃႈ၊ ၸၢင်ႈပဵၼ်ၽႅၼ်ၶဝ်ၶႂ်ႈၶႂၢၵ်ႈၼႃႈတီႈ ပဵၼ်ၽႅၼ်လပ်ႉၶွင်ၶဝ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ မၼ်းမီးၵၢၼ်ႁၢင်ႈဢႃႈ လိူဝ်ႁဵတ်းၶၢဝ်ႇပွမ်ၶႃႈၼေႃႈ။ လိူဝ်ႁဵတ်းၶၢဝ်ႇပွမ် မၼ်းမီးၶၢဝ်ႇႁၢင်ႈ SSPP လိူဝ်ၵႂႃႇႁွင်ႉပီႈၼွင်ႉဝႃႉမႃးပေႉၵိၼ်တႆး ၵႂႃႇႁွင်ႉတဢၢင်းၶဝ်မႃးပေႉၵိၼ်တႆး လိူဝ်ႁေၵႂႃႇႁွင်ႉၵူဝ်းၵၢင်ႉၶဝ်မႃးပေႉၵိၼ်တႆး။ ၵမ်းၼႆႉ ႁမ်ႉတဢၢင်းတင်းၵူဝ်းၵၢင်ႉ ပိူၼ်ႈႁူမ်ႈမိုဝ်းၵၼ်ၶႃႈ ပိူၼ်ႈတေၵႂၢတ်ႇလၢင်ႉၶဝ် ႁမ်ႉၼႅတ်ႈၵႂႃႇယိပ်းမိုဝ်းၶၢင်ဢႃႈၼႃႇ။ ၼႅတ်ႈၵႂႃႇယိပ်းမိုဝ်းၶၢင် မၼ်းၵေႃႈမီးတႆးၵေႃႉတိုၵ်းၸွႆႈ ႁမ်ႉမႃးယိပ်းမိုဝ်းၶူဝ်းလၢႆးဢၼ်ၼႆႉ။ ပေႃးဝႃႈမၼ်းႁၵ်ႉၸိူဝ်ႉၶိူဝ်းတႆးတႄႉ မၼ်းႁတ်းႁၢၼ်တႄႉ မၼ်းလူဝ်ႇလႆႈမႃးယိပ်းမိုဝ်းၶူဝ်းလၢႆးႁေ တိုၵ်းပႅတ်ႈၶႃႈၼႃႇ။ ၼႆႉသမ်ႉၸႂ်ႈ ႁမ်ႉၵႂႃႇယိပ်းမိုဝ်းၶၢင်ဝႃႈ ထႅင်ႈဢိတ်းၵေႃႈ ၶၢင်ႁမ်ႉတေၽဵဝ်ႈပႃးမၼ်းၶိုၼ်းၵူၺ်းၵဝ်ႇၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ မၼ်းၶႂ်ႈမႃးယႃႉၸိုဝ်ႈယႃႉသဵင်ၶူဝ်းလၢႆးၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ၶႃႈၵေႃႈ ဢွၵ်ႇမႃးၵႄႈၶၢဝ်ႇပၼ် တၢင်းၶၢဝ်ႇပွမ် တီႈပိူၼ်ႈသႂ်ႇလၢႆးပၢႆႉသီၶူဝ်းလၢႆးၶႃႈၼေႃႈ။ RCSS/SSA ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းၼႆႉ ပိူၼ်ႈပၼ်ႁႅင်း တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶႃႈၼေႃႈ။ ၵွပ်ႈပိူဝ်ႈဝႃႈ RCSS ၼႆႉ ဢမ်ႇၵႂႃႇႁွင်ႉဢဝ် တၢင်ႇမူႇတၢင်ႇၸုမ်းၶႃႈၼေႃႈ ဢၼ်ပိူၼ်ႈၶႂ်ႈၸႅၵ်ႇထႅၵ်ႇဢဝ်မိူင်းတႆးၼၼ်ႉ မႃးပေႉၵိၼ်ၵူၼ်းမိူင်းတႆးႁဝ်းၶႃႈၼေႃႈ။ ၵူၼ်းမိူင်းႁဝ်းၼႆႉ ပိူၼ်ႈပၼ်ႁႅင်း RCSS ၵူၺ်းၼႃႇ ၶဝ်ၶႂ်ႈႁႂ်ႈၵူၼ်းမိူင်းၼႆႉ ႁၼ်ၽိတ်း RCSS ႁႂ်ႈဢဝ်ၶမ်းၶိုၼ်းၵႂႃႇၵမ်ႉထႅမ်ၶဝ်။ ပေႃးထိုင်တီႈၵမ်းပလွင်ၶဝ် ၵူဝ်းၵၢင်ႉၶဝ် ပိူၼ်ႈႁူမ်ႈမိုဝ်းၵၼ် တေမႃးတၢပ်ႇၶဝ် ႁမ်ႉႁွင်ႉႁႃၵူၼ်းမိူင်းဢဝ်ဝႃႈၼႆ ၵမ်းၼႆႉၼႃႇ လူဝ်ႇသၢင်ႈဢဵၼ်ႁႅင်းၵူၼ်းမိူင်းဢေႃႈ။ လူဝ်ႇသၢင်ႈဢဵၼ်ႁႅင်းၵူၼ်းမိူင်း မႃးၸွႆႈထႅမ်ႁဝ်း ႁႅင်းၵူၼ်းမိူင်း သူဢမ်ႇမႃးၸွႆႈထႅမ်ႁဝ်းလႃႇ ႁမ်ႉမႃးၼႆ။ ၽႂ်ႁိုဝ်ၵမ်ႉထႅမ် သူဢဝ်ပိူၼ်ႈတၢႆယူႇတိၵ်းတိၵ်းၶႃႈၼႃႇ။ တိုၵ်ႉႁႃဢဝ်တၢႆၸၢႆးပီႈဢွၼ်ႇဝႃႈ ၸၢႆးပီႈဢွၼ်ႇ ၸၢႆးၼၼ်ႇတႃႇ တိုၵ်ႉႁႃပူၼ်ႉမႃးထႅင်ႈလၢႆဝၼ်းၼႆၵူၺ်း။ လွၼ်ႉပိူၼ်ႈဢႃႇယု 12 ၶူပ်ႇ ၸမ်ႉပႆႇပဵၼ်သၢဝ်ၵေႃႈ ပေႃးၵႂႃႇၺွပ်းၵၼ်ႉၸၼ်ပိူၼ်ႈဢဝ် ဝၼ်းမိူဝ်ႈၼႆႉၶႃႈၼႃႇ။ ၵူၼ်းမိူင်းတီႈလႂ် တေမႃးၵမ်ႉထႅမ်သူလႃႇ။ ဢူဝ်း တၢင်းမိူင်းၽၢင်ၼႆႉ ပိူၼ်ႈပၢႆႈၶူဝ်းၶဵဝ်ၶဝ်ႈမႃးႁၢမ်း ပဵၼ်ဝၢၼ်ႈပဵၼ်ဝၢၼ်ႈ။ တၢင်းမိူင်းသူႈၸိူဝ်းၼႆႉ လင်ႁိူၼ်း 70-80 လင် ၵိုတ်းႁေ 20-30 လင်ၵႂႃႇ မိူဝ်ႈလဵဝ်ၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ၼွင်ယႅင်ႇၼႆၶႃႈ ၼၼ်ႉ တၢင်းသၼ်လႅၼ်ၼႆၶႃႈၼႃႇ။ ၼၼ်ႉၵေႃႈ လင်ႁိူၼ်းၼႆႉ မီး 180 ၶႃႈဝႃႈ။ မိူဝ်ႈလဵဝ်ၼႆႉ ၵိုတ်းႁႂ်ႈ 20-30 ၵူၺ်းၼႆၶႃႈဝႃႈၼႃႇ။ ၸူဝ်ႈဢၢႆႈသႃႇလူႇယၢဝ်းၼႆႉ မိူဝ်းဢုပ်ႇၼႆၶႃႈၼႃႇ။ ဢၢႆႈသႃႇလူႇယၢဝ်းၼႆႉ ပဵၼ်ၵူၼ်းသၼ်လႅၼ်ၼႃႇ ဢၼ်တီႈဢဝ်ၸၢႆးပီးဢွၼ်ႇတၢႆၼႆၶႃႈၼႃႇ။ ၸၢႆးၼၼ်ႇတႃႇတၢႆၼႆႉ ႁၢမ်းယွၼ်ႉမၼ်းၼႆႉ ပဵၼ်ဝၢၼ်ႈၶႃႈဝႃႈ။ တၢင်းၼႆႉၵေႃႈၶႃႈၼႃႇ ပိူၼ်ႈပၢႆႈၶဝ်ႈမႃးမိူင်းထႆးၶႃႈၼေႃႈ မႃးယူႇတၢင်းမိူင်းၽၢင် ၸႆးပရႃးၵၢၼ်ၼႆႉ ၼမ်တႄႉၼမ်ဝႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းႁဵတ်းၼမ်ႉၽိတ်ႉပလၢၵ်ႈၶျွင်ႇၼႆႉ မီးပီႈၼွင်ႉႁဝ်းၶႃႈ တၢင်းမိူင်းၽၢင် ၸႆးပရႃးၵၢၼ်ၼႆႉ ႁဵတ်းႁႂ်ႈသူင်ႇမႃးပၼ်ၶႃႈ ၸၢႆးၶမ်းလၢဝ်ၼႆႉ ၸႃႉဢၼ်ပဵၼ်ၸႂ်ၶူဝ်းၶဵဝ်ၵေႃႈ ဝႃႈႁင်းၶဝ်ဝႃႈ သူႁဵတ်းလဵင်ႉႁႅင်းၼႆႉ ၶူဝ်းလၢႆးၼႆႉ ၵႂႃႇလူင်းလၢႆးမိုဝ်း NCA ပဵၼ်ၼႆပဵၼ်ၼႆ ၼႆ ဢၼ်ၸႃႉဢၼ်ပဵၼ်ပီႈၼွင်ႉၶူဝ်းၶဵဝ် ပၢႆဝႃႈႁင်းၶဝ်ဝႃႈ ႁမ်ႉပၢႆတီႈၸင်းၶဝ်ထႅင်ႈဝႃႈ ႁိူဝ်ႉ မိူဝ်ႈလဵဝ်တႄႉ ႁမ်ႉယဵၼ်ၸိပ်းဝႃႈၶႃႈဝႃႈၼႃႇ။ ဢၼ်ၼၼ်ႉၼႃႇ ဢၼ်ပီႈၼွင်ႉၶူဝ်းၶဵဝ်ၶဝ်ၼႆႉ ၵမ်းၼႆႉ သိုၵ်းၶူဝ်းၶဵဝ်ၵေႃႈ သမ်ႉပၢႆလႆႈပၢႆမႃးယူႇၸွမ်းၶဝ်ၶိုၼ်းၼႆ ပၢႆမႃးတင်းႁိူၼ်းတင်းယေး မိူဝ်ႈလဵဝ်ၼႆႉ ႁမ်ႉမႃးပၼ်ႁႅင်းၶူဝ်းလၢႆးၶဝ်ဝႃႈၼႆၼႃႇ။ မႃးယူႇမိူင်းၽၢင်ၼႆႉ ၵူၼ်းတၢင်းမိူင်းသူၼႆႉ ၼမ်မႃးၼမ်ၶႃႈၼႆႉ။ မိူဝ်ႈၵူႈပွၵ်ႈတႄႉ ႁဝ်းပဵၼ်ၸႂ်ၶူဝ်းၶဵဝ်ၼႃႇၼႆ ၸူဝ်ႈဝႃႈ ပိူၼ်ႈဝႅတ်ႉႁူဝ်ဝၢၼ်ႈႁၢင်ဝၢၼ်ႈ ႁႂ်ႈငႅပ်ႈသိုၵ်းၼႆႉ ဢွၼ်ၵၼ်ပၢႆႈမႃးၼႆတႄႉ ယဵၼ်သႅပ်ႇဢဝ်ၶႃႈ ပီႈၶမ်းလၢဝ်ဢိူၺ်း ၼႆဝႃႈၼႃႇ။ မီးၵူၼ်းႁူႉၸၵ်းၶႃႈ တၢင်းမိူင်းၽၢင်ၼၼ်ႉ ထူဝ်းမႃးလၢတ်ႈၼႄၶႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ ဢွၼ်ၵၼ်မႃးႁဵတ်းသူၼ်ႁဵတ်းႁိူၵ်ႈ ၵႃႈတႄႉ ပေႃးတဵမ်မၼ်းသဵင်ႈဢဝ်ဝႃႈ ၼႆဝႃႈ ပေႃးၸဝ်ႈပၢင်ၽၵ်းၶႂ်ႈလႆႈလုၵ်ႈၼွင်ႉတပႄးၵေႃႈ ႁႂ်ႈမႃးငႅပ်ႈဢဝ် ၸွမ်းသူၼ်ၸွမ်းႁိူၵ်ႈၼႆ ၼႆဝႃႈ ဝႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။